ၸၼ် ပူၼ်ႉတၢင်းၶီ ယိင်းတႆးပွင်ႇၶၢဝ်ႇ ၸႄႈငဝ်းသီ လၢႆးၵၢၼ်ႁႅင်းၸႂ်ယိင်း မႃးယဝ်ႉၶႃႈဢေႃႈ။ မႂ်ႇသုင်ၶႃႈ မႂ်ႇသုင်ပီႈၼွင်ႉၽူႈပၼ်ႁႅင်း လၢႆးၵၢၼ်ႁႅင်းၸႂ်ယိင်းႁဝ်းၶႃႈတင်းသဵင်ႈ။ ဝၼ်းမိူဝ်ႈၼႆႉၵေႃႈ မႃးႁူပ်ႉမႃးထူပ်းၵၼ်တင်း ၶႃႈႁဝ်း ၵွင်တိပ်ႉၵႅဝ်ႈ ၼႂ်းလၢႆးၵၢၼ်ႁႅင်းၸႂ်ယိင်းၼႆၶႃႈဢေႃႈ။ ပီႈၼွင်ႉႁဝ်းၶႃႈ တူဝ်ၸႂ်သွင်ပိူင် ယူႇလီၵတ်းယဵၼ်ၵၼ်ယူႇၶႃႈၼေႃႈ။ မိူဝ်ႈၼႆႉတႄႉၵေႃႈ ႁဝ်းၶႃႈလႆႈႁၢင်ႈႁႅၼ်းၶေႃႈမုၼ်း ၵဵဝ်ႇလူၺ်ႈလွင်ႈ ၵွပ်ႈသင်လႄႈ တေလႆႈသမ်းယႃႈယႃႁႄႉၵင်ႈၶူဝ်ႇဝိတ်ႉ ၶဵမ်သၢမ် ဢမ်ႇၼၼ် ပွၵ်ႈၵမ်းသၢမ်ၼႆၶႃႈဢေႃႈ။ ၸူဝ်ႈၶၢဝ်းၼႆႉၵေႃႈ တင်းပဵၼ်ၶူဝ်ႇဝိတ်ႉ တိုၵ်ႉၽႄႈလၢမ်း ဢိၵ်ႇတင်း သိုပ်ႇမီးမႃးသၢႆၽၼ်းမႂ်ႇယူႇဢမ်ႇႁၢၼ်ႉၼႆၶႃႈ။ ႁႂ်ႈပီႈၼွင်ႉႁဝ်းၶႃႈ လုမ်းလႃးပၢႆးယူႇလီၵၼ်ၼႆၶႃႈဢေႃႈ။ တေၵႂႃႇလႂ်မႃးလႂ်ၼႆၵေႃႈ သႂ်ႇၼႃႈၵၢၵ်ႇဢၼႃႇမႆး ဢဝ်ၸဵဝ်းဢႅလ်ႇၵေႃႇႁေႃး လၢင်ႉပၼ်မိုဝ်း ဢမ်ႇၼၼ် သိတ်ႇၸွမ်းတူဝ်ၸွမ်းၶိင်း ၵွၼ်ႇတီႈႁဝ်းၶႃႈတေၶဝ်ႈၼႂ်းႁိူၼ်းၼႆၶႃႈ။ ၵေႃႈပီႈၼွင်ႉႁဝ်းၶႃႈ ယႃႇပေယူႇမဝ်မၢင်ၼၼ်ႉၶႃႈၼႃႇၼေႃႈ။ သၢႆၽၼ်းမႂ်ႇၼႆႉ တိတ်းၸပ်းၵၼ်လႆႈငၢႆႈၼႆၶႃႈ။ ၵေႃႈၵွၼ်ႇတေမႃးဢုပ်ႇဢူဝ်းၶေႃႈမုၼ်း တီႈႁဝ်းၶႃႈလႆႈႁၢင်ႈႁႅၼ်းမႃးဝၼ်းမိူဝ်ႈၼႆႉၼႆၶႃႈၼေႃႈ ၵေႃႈႁပ်ႉထွမ်ႇၽဵင်းၵႂၢမ်းသေ ၽဵင်းၵႂၢမ်းၼိုင်ႈၼႆၶႃႈ။ ပၼ်ပီႈၼွင်ႉႁဝ်းၶႃႈ ႁပ်ႉထွမ်ႇၽဵင်းၵႂၢမ်းပုၵ်ႈၼိုင်ႈၼႆၶႃႈၼေႃႈ။ ၵေႃႈယုမ်ႇယမ်ဝႃႈ တေႁၢၼ်ႉၸႂ်ၵၼ်ယူႇၼႆၶႃႈဢေႃႈ။ ၵမ်းၼႆႉ ႁဝ်းၶႃႈၶိုၼ်းမႃးႁပ်ႉထွမ်ႇၶေႃႈမုၼ်းၼႆၶႃႈၼေႃႈဝႃႈ လွင်ႈသမ်ႉယႃႈယႃ ႁႄႉၵင်ႈၶဵမ်သၢမ်ၼႆႉ လမ်ႇလွင်ႈၸိူင်ႉႁိုဝ်ၼႆၶႃႈၼေႃႈ။ မေႃယႃလူင်ၾၢႆႇပၢႆးယူႇလီလုမ်ႈၾႃႉလၢတ်ႈဝႃႈ ဝၢႆးသေသမ်ႉယႃႈယႃႁႄႉၵင်ႈတၢင်းပဵၼ်ၶူဝ်ႇဝိတ်ႉယဝ်ႉၼၼ်ႉ ၼမ်ႉၵတ်ႉၶွင်ယႃႈယႃႁႄႉၵင်ႈၸိူဝ်ႉမႅင်းဝႆႇရတ်ႉ ၸၢင်ႈလူတ်းယွမ်းလႆႈၵူႈၶိင်ႇ ဢမ်ႇၼၼ် ဝၢႆးသေသမ်ႉယႃႈယႃႁႄႉၵင်ႈယဝ်ႉ ၶၢဝ်းတၢင်း 3 ထိုင် 6 လိူၼ်ၼႆၶႃႈဢေႃႈ။ ဢၼ်ၼႆႉၵေႃႈ တေဢိင်ၼိူဝ်လွင်ႈပၢႆးယူႇလီၽႂ်မၼ်းထႅင်ႈၵမ်းၼိုင်ႈ မိူၼ်ၼင်ႇ လွင်ႈတၢင်းၵိၼ်တၢင်းယႅမ်ႉ လွင်ႈၼွၼ်းလပ်း လွင်ႈဝူၼ်ႉၼမ် လွင်ႈၸႂ်သုၵ်ႉလႄႈ လွင်ႈတၢင်းပဵၼ်တၢင်ႇမဵဝ်းႁၢဝ်ႈႁႅင်းၸိူဝ်းၼႆႉ ပဵၼ်လွင်ႈတၢင်းဢၼ်ႁဵတ်းႁႂ်ႈႁႅင်းၵမ်ႉၶၢမ်ႇတူဝ် ယုပ်ႈယွမ်းလႆႈသေ တိတ်းၸပ်းတၢင်းပဵၼ်လႆႈငၢႆႈၼႆၶႃႈဢေႃႈ။ တၢင်းပဵၼ်ၶူဝ်ႇဝိတ်ႉသၢႆၽၼ်းမႂ်ႇ ဢူဝ်ႇမီႇၶရွၼ်ႇ ဢၼ်ၵိူတ်ႇၶိုၼ်ႈမႃးၼႆႉ ပဵၼ်ၵၢၼ်ၼႄလႆႈဝႃႈ လွင်ႈသမ်ႉယႃႈယႃႁႄႉၵင်ႈၶဵမ်သၢမ် ပူႇသတႃႇၼၼ်ႉ လမ်ႇလွင်ႈတႄႉတႄႉ တွၼ်ႈတႃႇတေႁႄႉၵင်ႈပၼ် ဢမ်ႇႁႂ်ႈတိတ်းၸပ်းတၢင်းပဵၼ်။ ၾၢႆႇၶူၼ်ႉၶႂႃႉပၢႆးယူႇလီၼႄဝႃႈ လွင်ႈသမ်ႉယႃႈယႃၶဵမ်သၢမ် ပူႇသတႃႇၼႆႉ တေၽိူမ်ႉႁႅင်းၵမ်ႉၶၢမ်ႇတူဝ်ပၼ် ၵူၼ်းၵေႃႉဢၼ်သမ်ႉယႃႈယႃႁႄႉၵင်ႈၶဵမ်သၢမ်ယဝ်ႉၼၼ်ႉၼႆၶႃႈဢေႃႈ။ တႃႇၽိူမ်ႉထႅမ်ပၼ်ႁႅင်းၵမ်ႉၶၢမ်ႇတူဝ်လႆႈတဵမ်ထူၼ်ႈၼၼ်ႉ ၵူႈၵေႃႉတေလႆႈမီးလွင်ႈႁႄႉၵင်ႈတၢင်းပဵၼ် ႁႂ်ႈတိူဝ်းလီလိူဝ်သေမိူဝ်ႈပူၼ်ႉမႃး ၼင်ႇႁိုဝ်တေၵွင်းလွတ်ႈလႆႈတၢင်းပဵၼ်ၶူဝ်ႇဝိတ်ႉ။ ၵူၼ်းၵေႃႉဢၼ်သမ်ႉယႃႈယႃႁႄႉၵင်ႈၶဵမ်သၢမ် ပူႇသတႃႇၼၼ်ႉ တေၸွႆႈႁႄႉၵင်ႈပၼ် ဢမ်ႇႁႂ်ႈတိတ်းၸပ်းတၢင်းပဵၼ်လႆႈငၢႆႈလႄႈ ပေႃးတိတ်းၸပ်းၵေႃႈ တေဢမ်ႇထိုင်ၶၼ်ႈပဵၼ်တၢင်းပဵၼ်ႁၢဝ်ႈႁႅင်း။ လိူဝ်သေၼၼ်ႉ လွင်ႈသမ်ႉယႃႈယႃႁႄႉၵင်ႈၶဵမ်သၢမ် ပူႇသတႃႇၼႆႉ တေၸွႆႈႁႄႉၵင်ႈပၼ် ဢမ်ႇႁႂ်ႈတိတ်းၸပ်းတၢင်းပဵၼ်တၢင်ႇမဵဝ်းပႃး ဝႃႈၼင်ႇၼႆၶႃႈဢေႃႈ။ ယႃႈယႃႁႄႉၵင်ႈတၢင်းပဵၼ်ၶူဝ်ႇဝိတ်ႉၶဵမ်သၢမ် ပူႇသတႃႇၼႆႉ ၾၢႆႇတူၺ်းလွမ်ပၢႆးယူႇလီၼႄႉၼမ်းဝႃႈ ယႃႈယႃႁႄႉၵင်ႈတႃႇသမ်ႉၶဵမ်သၢမ်ၼၼ်ႉ ထုၵ်ႇလီပဵၼ်ယႃႈယႃမဵဝ်း mRNA ဝၵ်ႉသိၼ်း ဢၼ်မီးၸိုဝ်ႈဝႃႈ ၾၢႆႇသိူဝ်ႇ လႄႈ မူဝ်ႇတႃႇၼႃႇ။ ၽႂ်တေသမ်ႉလႆႈယႃႈယႃႁႄႉၵင်ႈၶဵမ်သၢမ်ၼႆၼၼ်ႉတႄႉၵေႃႈ တေလႆႈပဵၼ်ၵူၼ်းဢၼ်မီးဢသၢၵ်ႈ 18 ပီၶိုၼ်ႈၼိူဝ်။ ၵူၺ်းသင်ပဵၼ်မဵဝ်းယႃႈယႃၾၢႆႇသိူဝ်ႇတႄႉၵေႃႈ လုၵ်ႈဢွၼ်ႇဢၼ်မီးဢသၢၵ်ႈ 12 ပီၶိုၼ်ႈၼိူဝ်ၼၼ်ႉ သမ်ႉၶဵမ်သၢမ်လႆႈယူႇၼႆၶႃႈဢေႃႈ။ ၵမ်းႁဝ်းၶႃႈၶိုၼ်းမႃးသိုပ်ႇတူၺ်းဝႃႈ ပေႃးႁဝ်းၶႃႈသမ်ႉယႃႈယႃၶဵမ်ၼိုင်ႈၶဵမ်သွင်ယဝ်ႉၼၼ်ႉ တေလႆႈပႂ်ႉမွၵ်ႈၵႃႈႁိုဝ်လႄႈ ၸင်ႇၵွႆႈတေသမ်ႉၶဵမ်သၢမ်လႆႈ။ ပေႃးႁဝ်းၶႃႈတေသမ်ႉၶဵမ်သၢမ်ၼၼ်ႉ တေလႆႈသမ်ႉယႃႈယႃဝၵ်ႉသိၼ်းမဵဝ်းႁိုဝ်ၼႆၶႃႈဢေႃႈ။ တေႃႈလဵဝ်ႁပ်ႉထွမ်ႇပၼ်ထႅင်ႈၽဵင်းၵႂၢမ်းသေထႅင်ႈ ၽဵင်းၵႂၢမ်းၼိုင်ႈၼႆၶႃႈၼေႃႈ။ ဢေႃႈၶႃႈ။ ဢႃႇလႆႈၵမ်းၼႆႉဝႃႈ မႂ်းၽႃးၵၢၼ်ၶွင်ဢႃႈ မွၵ်ႇၸွတ်ႇၵူႈႁူၺ်ႈႁၢဝ်လွႆ ၽႂ်ႁၼ်သမ်ႉမဝ်းယွင်ႇၸွမ်းတၢင်းႁၢင်ႈလီၼွင်ႉယဝ်ႉလေႃႈ။ ၼွင်ႉသၢဝ် သူၸိုဝ်ႈသင်ၼႄႇ။ ၸိုဝ်ႈတူႈ ႁႆး လီဢၢႆပိူၼ်ႈတႄႉ။ ဢႃးလွႆး ၼွင်ႉသၢဝ် သူယူႇဝၢၼ်ႈၼႂ်း ၼႃႈယုမ်ႉဝၢၼ်တႃမၼ်းၼၢင်း မိူၼ်မွၵ်ႇႁၢင်ႈၼီဝႆး ၶႂ်ႈယွၼ်း ၶႃႈၶိုၼ်းမႃးသိုပ်ႇ ႁပ်ႉထွမ်ႇၶေႃႈမုၼ်းၸွမ်းၵၼ်ထႅင်ႈၼႆၶႃႈၼေႃႈ။ ပေႃးႁဝ်းၶႃႈသမ်ႉယႃႈယႃၶဵမ်ၼိုင်ႈ ၶဵမ်သွင် မိူဝ်ႈလႂ်လႄႈ တေလႆႈသမ်ႉယႃႈယႃၶဵမ်သၢမ်ၼႆၶႃႈၼေႃႈ။ ယဝ်ႉၵေႃႈ ပေႃးယဝ်ႉ တေလႆႈသမ်ႉယႃႈယႃမဵဝ်းလႂ်ၼႆၶႃႈဢေႃႈ။ ဢေႃႈၶႃႈ ၼိုင်ႈတႄႉၵေႃႈ ပေႃးႁဝ်းၶႃႈသမ်ႉယႃႈယႃ သီႇၼူဝ်ႇဝႅၵ်ႉၶဵမ်ၼိုင်ႈ သီႇၼူဝ်ႇဝႅၵ်ႉၶဵမ်သွင် ဢမ်ႇၼၼ် သီႇၼူဝ်ႇၾၢမ်းၶဵမ်ၼိုင်ႈ သီႇၼူဝ်ႇၾၢမ်းၶဵမ်သွင်ၼႆၶႃႈၼေႃႈ။ ပေႃးဝၢႆးသေႁဝ်းၶႃႈသမ်ႉၶဵမ်သွင်ယဝ်ႉၼႆ ႁဝ်းၶႃႈတေလႆႈပႂ်ႉ ၶၢဝ်းတၢင်း 1 လိူၼ်ၼႆၶႃႈ။ ပေႃးယဝ်ႉ ၸင်ႇၵွႆႈသမ်ႉလႆႈၶဵမ်သၢမ်ၼႆၶႃႈဢေႃႈ။ ယႃႈယႃၶဵမ်သၢမ်တႄႉၵေႃႈ တေလႆႈပဵၼ်ယႃႈယႃ ၾၢႆႇသိူဝ်ႇ လႄႈ မူဝ်ႇတႃႇၼႃႇၼႆၶႃႈ။ ၶေႃႈသွင်ၶႃႈၼေႃႈ ၶေႃႈသွင်တႄႉၵေႃႈ ပေႃးႁဝ်းၶႃႈသမ်ႉၶဵမ်ၼိုင်ႈ သီႇၼူဝ်ႇဝႅၵ်ႉ ၶဵမ်သွင် ဢႅတ်ႉသတႃႇ ဢမ်ႇၼၼ် ၶဵမ်ၼိုင်ႈ သီႇၼူဝ်ႇၾၢမ်း ၶဵမ်သွင် ဢႅတ်ႉသတႃႇသီႇၼေႇၵႃႇၼႆၶႃႈၼေႃႈ။ ဢၼ်ၼႆႉတႄႉၵေႃႈ ဝၢႆးသေသမ်ႉၶဵမ်သွင်ယဝ်ႉၼႆ တေလႆႈပႂ်ႉၶၢဝ်းတၢင်း 3 လိူၼ် ပေႃးယဝ်ႉ ၸင်ႇၵွႆႈသမ်ႉလႆႈၶဵမ်သၢမ်ၼႆၶႃႈ။ ယႃႈယႃၶဵမ်သၢမ်တႄႉၵေႃႈ တေလႆႈပဵၼ်ယႃႈယႃ ၾၢႆႇသိူဝ်ႇ လႄႈ မူဝ်ႇတႃႇၼႃႇၶႃႈဢေႃႈ။ ၵမ်းၼႆႉ ၶေႃႈထူၼ်ႈသၢမ်ၼႆၶႃႈ ပေႃးႁဝ်းၶႃႈသမ်ႉယႃႈယႃ ဢႅတ်ႉသတႃႇသီႇၼေႇၵႃႇ ၶဵမ်ၼိုင်ႈ လႅဝ်ႉၵေႃႈ ၶဵမ်သွင်ၵေႃႈပဵၼ် ဢႅတ်ႉသတႃႇသီႇၼေႇၵႃႇၼႆၶႃႈၼေႃႈ။ ဢၼ်ၼႆႉၵေႃႈ တေလႆႈပႂ်ႉ 3 လိူၼ်မိူၼ်ၵၼ်ၼႆၶႃႈ။ ၵေႃႈ ဝၢႆးသေႁဝ်းၶႃႈသမ်ႉၶဵမ်သၢမ်ယဝ်ႉၼႆၵေႃႈ ႁႂ်ႈပႂ်ႉၶၢဝ်းတၢင်း 3 လိူၼ် ပေႃးယဝ်ႉ ၸင်ႇၵွႆႈသမ်ႉယႃႈယႃၶဵမ်သၢမ်ၼႆၶႃႈ။ ယႃႈယႃၶဵမ်သၢမ်တႄႉၵေႃႈ တေလႆႈပဵၼ်ယႃႈယႃ ၾၢႆႇသိူဝ်ႇ လႄႈ မူဝ်ႇတႃႇၼႃႇၼႆၶႃႈဢေႃႈ။ ၵမ်းၼႆႉ မႃးတူၺ်းၶေႃႈသီႇၼႆၶႃႈၼေႃႈ။ ၶေႃႈသီႇတႄႉၵေႃႈ ပေႃးႁဝ်းၶႃႈသမ်ႉ သီႇၼူဝ်ႇဝႅၵ်ႉၶဵမ်ၼိုင်ႈ ၾၢႆႇသိူဝ်ႇၶဵမ်သွင် ဢမ်ႇၼၼ် သီႇၼူဝ်ႇၾၢမ်းၶဵမ်ၼိုင်ႈ ၾၢႆႇသိူဝ်ႇၶဵမ်သွင်ၼႆၶႃႈၼေႃႈ။ ဢၼ်ၼႆႉၵေႃႈ တေလႆႈပႂ်ႉ 3 လိူၼ်မိူၼ်ၵၼ်ၼႆၶႃႈ။ ဝၢႆးသေသမ်ႉယႃႈယႃၶဵမ်သွင်ယဝ်ႉၼႆၶႃႈၼေႃႈ ၵေႃႈတေလႆႈပႂ်ႉၶၢဝ်းတၢင်း 3 လိူၼ် ပေႃးယဝ်ႉ ၸင်ႇၵွႆႈသမ်ႉယႃႈယႃၶဵမ်သၢမ်ၼႆၶႃႈဢေႃႈ။ ယႃႈယႃၶဵမ်သၢမ်တႄႉၵေႃႈ လၢတ်ႈလႆႈဝႃႈပဵၼ်ယႃႈယႃ ပူႉသတႃႇၼႆၶႃႈၼေႃႈ။ ယႃႈယႃၶဵမ်သၢမ်တႄႉၵေႃႈ တေလႆႈပဵၼ်ယႃႈယႃ ၾၢႆႇသိူဝ်ႇ လႄႈ မူဝ်ႇတႃႇၼႃႇၶႃႈ။ ၵမ်းၼႆႉ မႃးတူၺ်းၶေႃႈထူၼ်ႈႁႃႈၼႆၶႃႈဢေႃႈ။ ၶေႃႈထူၼ်ႈႁႃႈတႄႉၵေႃႈ ပေႃးဝႃႈႁဝ်းၶႃႈသမ်ႉၶဵမ်ၼိုင်ႈပဵၼ်ယႃႈယႃ ဢႅတ်ႉသတႃႇသီႇၼေႇၵႃႇ ၶဵမ်သွင် ၾၢႆႇသိူဝ်ႇၼႆတႄႉၵေႃႈ ႁဝ်းၶႃႈ ဝၢႆးသေသမ်ႉၶဵမ်သွင်ၵႂႃႇၶႃႈၼေႃႈ ၵေႃႈတေလႆႈပႂ်ႉၶၢဝ်းတၢင်း 6 လိူၼ်ၼႆၶႃႈ။ ပေႃးယဝ်ႉ ၸင်ႇၵွႆႈသမ်ႉယႃႈယႃ ပူႉသတႃႇ ဢမ်ႇၼၼ် ႁွင်ႉဝႃႈ ယႃႈယႃၶဵမ်သၢမ်လႆႈၼႆၶႃႈဢေႃႈ။ ယႃႈယႃဢၼ်တီႈႁဝ်းၶႃႈတေသမ်ႉၶဵမ်သၢမ်ၵေႃႈ တေပဵၼ် ၾၢႆႇသိူဝ်ႇ လႄႈ မူဝ်ႇတႃႇၼႃႇ မိူၼ်ၵၼ်ၼႆၶႃႈဢေႃႈ။ ၵမ်းၼႆႉ မႃးတူၺ်းၶေႃႈထူၼ်ႈႁူၵ်းၼႆၶႃႈ။ ၶေႃႈထူၼ်ႈႁူၵ်းတႄႉၵေႃႈ ပေႃးဝႃႈႁဝ်းၶႃႈသမ်ႉ ၾၢႆႇသိူဝ်ႇၶဵမ်ၼိုင်ႈ ၶဵမ်သွင် ၶဵမ်ၼိုင်ႈၵေႃႈပဵၼ် ၾၢႆႇသိူဝ်ႇ ၶဵမ်သွင်ၵေႃႈပဵၼ် ၾၢႆႇသိူဝ်ႇ ၼႆၼၼ်ႉတႄႉၵေႃႈ ဝၢႆးသေသမ်ႉၶဵမ်သွင်ယဝ်ႉၵေႃႈ ႁႂ်ႈပႂ်ႉၶၢဝ်းတၢင်း 6 လိူၼ်ၼႆၶႃႈ။ ပေႃးယဝ်ႉၵေႃႈ ၸင်ႇၵွႆႈသမ်ႉၶဵမ်သၢမ်။ ယႃႈယႃၶဵမ်သၢမ် တေလႆႈပဵၼ် ယႃႈယႃ ၾၢႆႇသိူဝ်ႇ လႄႈ မူဝ်ႇတႃႇၼႃႇ ၼႆၶႃႈဢေႃႈ။ ၵမ်းၼႆႉ ၶေႃႈထူၼ်ႈၸဵတ်းၼႆၶႃႈ။ ၶေႃႈထူၼ်ႈၸဵတ်းတႄႉၵေႃႈ ၶဵမ်ၼိုင်ႈၵေႃႈပဵၼ် မူဝ်ႇတႃႇၼႃႇ ၶဵမ်သွင်ၵေႃႈပဵၼ် မူဝ်ႇတႃႇၼႃႇ ၼႆတႄႉၵေႃႈ ဝၢႆးသေသမ်ႉၶဵမ်သွင်ၵႂႃႇယဝ်ႉၼၼ်ႉၵေႃႈ တေလႆႈပႂ်ႉၶၢဝ်းတၢင်း 6 လိူၼ်ၼႆၶႃႈ။ ယႃႈယႃၶဵမ်သၢမ် တႃႇႁဝ်းၶႃႈတေသမ်ႉပဵၼ် ပူႉသတႃႇ ၼၼ်ႉၵေႃႈ သမ်ႉၶဵမ်သၢမ်တႄႉၵေႃႈ တေလႆႈပဵၼ်ယႃႈယႃ ဝၵ်ႉသိၼ်း ၾၢႆႇသိူဝ်ႇ လႄႈ မူဝ်ႇတႃႇၼႃႇ ၼႆၶႃႈဢေႃႈ။ ၵမ်းၼႆႉ မႃးတူၺ်းၶေႃႈထူၼ်ႈပႅတ်ႇ။ ၶေႃႈထူၼ်ႈပႅတ်ႇတႄႉၵေႃႈ ပေႃးမႃးတူၺ်းၼႂ်းမိူင်းႁူမ်ႈတုမ်ႁႃႉ မိူင်းထႆးၼႆႉၵေႃႈ ပႆႇမီးယႃႈယႃ တီႈဝႃႈ ၸိုဝ်ႈဝႃႈ ၸွၼ်ႇသၼ်ႇ ဢႅၼ်ႇ ၸွၼ်ႇသၼ်ႇ ၶႃႈၼေႃႈ။ ၵူၺ်းၵႃႈၵေႃႈ ပေႃးဝႃႈ ၽႂ်လႆႈတီႈသိတ်ႇဝၵ်ႉသိၼ်း ဢၼ် ၸွၼ်ႇသၼ်ႇ ဢႅၼ်ႇ ၸွၼ်ႇသၼ်ႇ ၼႆၶႃႈၼေႃႈ။ ၸွၼ်ႇသၼ်ႇ ဢႅၼ်ႇ ၸွၼ်ႇသၼ်ႇ ၼႆႉတႄႉၵေႃႈ ႁဝ်းၶႃႈတေလႆႈသမ်ႉၶဵမ်လဵဝ်ၼႆၶႃႈၼေႃႈ။ ပေႃးဝႃႈႁဝ်းၶႃႈသမ်ႉ ၸွၼ်ႇသၼ်ႇ ဢႅၼ်ႇ ၸွၼ်ႇသၼ်ႇ ၼိုင်ႈၶဵမ်ယဝ်ႉၼႆတႄႉၵေႃႈ တေလႆႈပႂ်ႉၶၢဝ်းတၢင်း 3 လိူၼ်ၼႆၶႃႈၼေႃႈ။ ပေႃးယဝ်ႉၵေႃႈ ၸင်ႇၵွႆႈသမ်ႉယႃႈယႃ ပူႉသတႃႇ ၼႆၶႃႈ။ ယႃႈယႃဢၼ်တီႈႁဝ်းၶႃႈတေၸႂ်ႉ ပူႉသတႃႇ ၼၼ်ႉတႄႉၵေႃႈ တေပဵၼ်ယႃႈယႃ ၾၢႆႇသိူဝ်ႇ လႄႈ မူဝ်ႇတႃႇၼႃႇ ၼႆၶႃႈဢေႃႈ။ ဢေႃႈၶႃႈ ၵမ်းၼႆႉ ႁဝ်းၶႃႈၶိုၼ်းမႃးသိုပ်ႇတူၺ်းၶႃႈၼေႃႈ။ လွင်ႈဢၼ်ႁဝ်းၶႃႈတေလႆႈႁၢင်ႈႁႅၼ်းတူဝ် လႄႈ လွင်ႈဢၼ်တေလႆႈထူပ်း ၽွင်းသမ်ႉယႃႈယႃႁႄႉၵင်ႈ လႄႈ ဝၢႆးသေသမ်ႉယႃႈယႃႁႄႉၵင်ႈၶဵမ်သၢမ် ၼႆၶႃႈဢေႃႈ။ ၶေႃႈထူၼ်ႈၼိုင်ႈတႄႉၵေႃႈ ႁဝ်းၶႃႈတေလႆႈဢဝ်ဝႂ်သမ်ႉယႃႈယႃၶဵမ်ၼိုင်ႈ လႄႈ ၶဵမ်သွင် ပႃးၵိုၵ်းတူဝ်ၵႂႃႇၸွမ်းၼႆၶႃႈ။ ၽွင်းမေႃယႃၼတ်ႉမၢႆ တႃႇသမ်ႉယႃႈယႃႁႄႉၵင်ႈၶဵမ်သၢမ် ၼႆၶႃႈဢေႃႈ။ ၼင်ႇႁိုဝ်မေႃယႃတေလႆႈဢဝ်ၶေႃႈမုၼ်း ၵႂႃႇသႂ်ႇပၼ်သေ သမ်ႉပၼ်ၶဵမ်သၢမ် ၼႆၶႃႈ။ သင်ၸဝ်ႈၵဝ်ႇဢမ်ႇလႆႈဝႂ်သမ်ႉယႃႈယႃ မိူဝ်ႈၶဵမ်ၼိုင်ႈႁိုဝ်ၶဵမ်သွင်ၼႆတႄႉၵေႃႈ တေလႆႈၵပ်းသိုပ်ႇတိတ်းတေႃႇၵႂႃႇတီႈႁူင်းယႃ ဢၼ်ၸဝ်ႈၵဝ်ႇလႆႈၵႂႃႇသမ်ႉၼၼ်ႉသေ ႁႂ်ႈႁႃပၼ်ၶေႃႈမုၼ်း တႃႇလႆႈဢဝ်ဝႂ်မႃး ပျႃးၼႄမေႃယႃၼႆၶႃႈၼေႃႈ။ ၶေႃႈသွင်တႄႉၵေႃႈ ဝၢႆးသေႁဝ်းၶႃႈသမ်ႉယႃႈယႃႁႄႉၵင်ႈၶဵမ်သၢမ်ယဝ်ႉၼၼ်ႉ ႁဝ်းၶႃႈတေမီးၽၢင်ႁၢင်ႈသင်ၼႆၶႃႈၼေႃႈ။ ၽၢင်ႁၢင်ႈတၢင်းပဵၼ် ဝၢႆးသေသမ်ႉယႃႈယႃႁႄႉၵင်ႈၶဵမ်သၢမ်တႄႉၵေႃႈ တေမိူၼ်ၵၼ်တင်းၽၢင်ႁၢင်ႈတၢင်းပဵၼ် ဝၢႆးသေသမ်ႉယႃႈယႃၶဵမ်ၼိုင်ႈလႄႈၶဵမ်သွင်ယူႇၼႆၶႃႈဢေႃႈ။ မိူၼ်ၼင်ႇ မီးလူမ်းၼၢဝ် ၼၢဝ်သၼ်ႇ ႁူဝ်ၶႆႈ ႁိူဝ်ႉမွႆႈငၢႆႈ ၸဵပ်းၼိူဝ်ႉၸဵပ်းတူဝ် ၶႂ်ႈဢွၵ်ႇၶႂ်ႈႁၢၵ်ႇ လႄႈ ၸဵပ်းတီႈၶႅၼ် ဢၼ်သမ်ႉယႃႈယႃႁႄႉၵင်ႈၼႆၶႃႈ။ ၽၢင်ႁၢင်ႈၸိူဝ်းၼႆႉတႄႉၵေႃႈ တေပဵၼ်ၵၼ်ၵမ်ႈၼမ်ၼႆၶႃႈဢေႃႈ။ ယဝ်ႉၵေႃႈ ၽၢင်ႁၢင်ႈတၢင်းပဵၼ်ၼႆႉတႄႉၵေႃႈ တေဢမ်ႇပေႃးပဵၼ်ႁၢဝ်ႈႁႅင်းၼင်ႇၵဝ်ႇၼၼ်ႉၶႃႈၼႃႇၼေႃႈ။ ၸိူင်ႉႁိုဝ်ၵေႃႈလီၼႆၶႃႈ သမ်ႉၶဵမ်ၼိုင်ႈႁိုဝ်ၶဵမ်သွင် ဢမ်ႇၼၼ် ၶဵမ်သၢမ်ၵေႃႈလီၼႆၶႃႈ ၽၢင်ႁၢင်ႈတၢင်းပဵၼ်ဢၼ်ႁၢဝ်ႈႁႅင်းၼၼ်ႉတႄႉၵေႃႈ တေမီးၵမ်ႈဢေႇၵူၺ်းၼႆၶႃႈဢေႃႈ။ တေႃႈလဵဝ် ႁပ်ႉထွမ်ႇပၼ်ထႅင်ႈၽဵင်းၵႂၢမ်းသေ ထႅင်ႈၽဵင်းၵႂၢမ်းၼိုင်ႈၼႆၶႃႈၼေႃႈ။ ဢေႃႈၶႃႈ။ ဢေႃႈၶႃႈ ႁဝ်းၶႃႈၵေႃႈ လႆႈၽၢၵ်ႇတွၼ်ႈပၼ်ပီႈၼွင်ႉႁဝ်းၶႃႈ ႁပ်ႉထွမ်ႇၽဵင်းၵႂၢမ်းပုၵ်ႈၼိုင်ႈၼႆၶႃႈၼေႃႈ။ ၵေႃႈယုမ်ႇယမ်ဝႃႈ တေႁၢၼ်ႉၸႂ်ၵၼ်ယူႇၼႆၶႃႈဢေႃႈ။ ၾၢႆႇတူၺ်းလွမ်ပၢႆးယူႇလီ လႆႈပၵ်းတႃပႂ်ႉတူၺ်းၶႃႈၼေႃႈ လွင်ႈၽၢင်ႁၢင်ႈတၢင်းပဵၼ်ဝၢႆးသေ ၸမ်ႉယႃႈယႃႁႄႉၵင်ႈၶဵမ်သၢမ်သေ ထူပ်းႁၼ်ၽၢင်ႁၢင်ႈတၢင်းပဵၼ်ႁၢဝ်ႈႁႅင်းသီႇမဵဝ်းၼႆၶႃႈ။ ၵေႃႈမိူၼ်ၼင်ႇ ၽၢင်ႁၢင်ႈသီႇမဵဝ်းၼႆႉၵေႃႈ တေႁၼ်လႆႈတီႈၼႂ်းၵူၼ်းၵမ်ႈဢေႇၼၼ်ႉၶႃႈၼေႃႈ။ ယွၼ်ႉၼၼ်လႄႈ ၾၢႆႇတူၺ်းလွမ်ပၢႆးယူႇလီ လႆႈပၵ်းတႃပႂ်ႉတူၺ်း လွင်ႈၽၢင်ႁၢင်ႈတၢင်းပဵၼ်ဝၢႆးသေ ၸမ်ႉယႃႈယႃႁႄႉၵင်ႈၶဵမ်သၢမ်သေ ထူပ်းႁၼ်ၽၢင်ႁၢင်ႈတၢင်းပဵၼ်ႁၢဝ်ႈႁႅင်းသီႇမဵဝ်းၼႆၶႃႈ။ မိူၼ်ၼင်ႇ တၢင်းပဵၼ်ဢမ်ႇမႅၼ်ႈၸွမ်းယႃႈယႃႁႄႉၵင်ႈႁၢဝ်ႈႁႅင်း ဢမ်ႇၼၼ်ႁွင်ႉဝႃႈ ၽုမ်ႇၽႄႉၼႆၶႃႈၼေႃႈ။ တေမီးတုမ်ႇလႅင် ႁၢႆၸႂ်ယၢပ်ႇ လူမ်းလိူတ်ႈယွမ်း ယဝ်ႉၵေႃႈ လိၼ်ႉလႄႈၽိၼ်ႇသူပ်းၼႆႉ ၵႂ်ပွင်းၼၼ်ႉၶႃႈၼႃႇၼေႃႈ။ ယဝ်ႉၵေႃႈ ဝၢႆးသေသမ်ႉၶဵမ်သၢမ်တႄႉၵေႃႈ တၢင်းပဵၼ်ဢၼ်တီႈၽုမ်ႇၽႄႉဢၼ်ၼႆႉၶႃႈၼေႃႈ ဢၼ်တီႈႁဝ်းၶႃႈဢမ်ႇမႅၼ်ႈၸွမ်းယႃႈယႃႁႄႉၵင်ႈတႄႉၵေႃႈ တေႁၼ်လႆႈၼႂ်းၵူၼ်းၵမ်ႈဢေႇၵူၺ်းၼႆၶႃႈဢေႃႈ။ သွင်တႄႉၵေႃႈ တၢင်းပဵၼ်လိူတ်ႈၵၢမ်ႇၼႂ်းဢဵၼ် တၢင်းပဵၼ်ဢၼ်ၼႆႉတႄႉၵေႃႈ တေႁၼ်လႆႈၼႂ်းၵူၼ်းၵမ်ႈဢေႇၵူၺ်းၼင်ႇၵဝ်ႇၼႆၶႃႈ။ ၵူၺ်းၵႃႈၵေႃႈ သင်ဝႃႈႁဝ်းၶႃႈပဵၼ်တၢင်းပဵၼ်လိူတ်ႈၵၢမ်ႇၼႂ်းဢဵၼ်ၼႆၶႃႈၼေႃႈ တေပဵၼ်ႁၢဝ်ႈႁႅင်းလႄႈ တေၸၢင်ႈပဵၼ်ႁၢဝ်ႈႁႅင်းလႄႈ ႁဵတ်းႁႂ်ႈလိူတ်ႈၵၢမ်ႇႁၢဝ်ႈႁႅင်းၼႆၶႃႈဢေႃႈ။ ၶေႃႈသၢမ်တႄႉၵေႃႈ ပဵၼ်တၢင်းပဵၼ်ၵၢမ်ႇၼိူဝ်ႉႁူဝ်ၸႂ်လႄႈ ၼိူဝ်ႉယိူဝ်ႇၵၢမ်ႇၼိူဝ်ႉတီႈႁူဝ်ၸႂ်ၸဵပ်းၼႆၶႃႈ။ တၢင်းပဵၼ်ဢၼ်ၼႆႉၵေႃႈမိူၼ်ၵၼ်ၼႆၶႃႈ တေႁၼ်လႆႈၼႂ်းၵူၼ်းၵမ်ႈဢေႇၵူၺ်းၼင်ႇၵဝ်ႇၼႆၶႃႈဢေႃႈ။ ၽၢင်ႁၢင်ႈထူၼ်ႈသီႇၶႃႈၼေႃႈ ၵေႃႈတေပဵၼ်တၢင်းပဵၼ်ဢၼ်မီးၸိုဝ်ႈဝႃႈ GBS ၼႆၶႃႈၼေႃႈ။ တၢင်းပဵၼ်ဢၼ်ႁႅင်းၵမ်ႉၶၢမ်ႇတူဝ်ၵူၼ်း ႁဵတ်းႁႂ်ႈတီႈသဵၼ်ႈဢဵၼ် ဢမ်ႇၼၼ်ႁွင်ႉ သဵဝ်းပသၢတ်ႇၼႆၶႃႈၼေႃႈ။ သဵဝ်းပသၢတ်ႇ ဢၼ်တီႈႁဵတ်းႁႂ်ႈတီႈ ၵတိူဝ်ႉၶိုၵ်ႉတီႈသဵဝ်းပသၢတ်ႇ ၼၼ်ႉၵေႃႈႁွင်ႉဝႃႈ ၵတိူဝ်ႉၶိုၵ်ႉတီႈသဵၼ်ႈဢဵၼ်ၶွင်ၵူၼ်းႁဝ်းၶႃႈၼၼ်ႉၶႃႈၼေႃႈ။ ယဝ်ႉၵေႃႈႁဵတ်းႁႂ်ႈပဵၼ်မႃးတၢင်းပဵၼ်ၵၢမ်ႇၼိူဝ်ႉဢူၼ်ႈဢွၼ်ႇလႄႈ ပဵၼ်တၢင်းပဵၼ်တၢႆၽၢၵ်ႇၼႆၶႃႈဢေႃႈ။ တၢင်းပဵၼ်ဢၼ်ၼႆႉၵေႃႈ တေႃႇၼင်ႇၼၼ်ၼႆၶႃႈ တေႁၼ်လႆႈၼႂ်းၵူၼ်းၵမ်ႈဢေႇၵူၺ်းၼင်ႇၵဝ်ႇၼႆၶႃႈ။ တၢင်းပဵၼ်သီႇမဵဝ်းဢၼ်တီႈႁဝ်းၶႃႈလၢတ်ႈမႃးၼႆႉတႄႉၵေႃႈ တေႁၼ်လႆႈၼႂ်းၵူၼ်းၵမ်ႈဢေႇၼႆၶႃႈၼေႃႈ။ ပေႃးဝႃႈဝၢႆးသေႁဝ်းၶႃႈသမ်ႉယႃႈယႃ ပူႇသတႃႇ ဢမ်ႇၼၼ်ႁွင်ႉဝႃႈ ယႃႈယႃၶဵမ်သၢမ်ၼႆၶႃႈၼေႃႈ။ ၵေႃႈဢၼ်ၼႆႉႁဝ်းၶႃႈတေၼဵၼ်းယမ်ႉထႅင်ႈၵမ်းၼိုင်ႈၼႆၶႃႈၼေႃႈ။ တေၶိုၼ်း ပိူၼ်ႈႁွင်ႉဝႃႈ တေလၢတ်ႈၶိုၼ်းထႅင်ႈၵမ်းၼိုင်ႈၼႆၶႃႈၼေႃႈ ဝႃႈလွင်ႈသမ်ႉယႃႈယႃႁႄႉၵင်ႈၶဵမ်သၢမ်ၼႆႉ မၼ်းၵေႃႈလမ်ႇလွင်ႈၼၼ်ႉၶႃႈၼေႃႈ။ မေႃယႃလူင်ၽၢႆႇပၢႆးယူႇလီလုမ်ႈၾႃႉလၢတ်ႈဝႃႈ ၵူၼ်းၵေႃႉဢၼ်သမ်ႉယႃႈယႃႁႄႉၵင်ႈၶဵမ်သၢမ် ပူႇသတႃႇၼၼ်ႉၶႃႈၼေႃႈ တေၸွႆႈႁႄႉၵင်ႈပၼ် ဢမ်ႇႁႂ်ႈတိတ်းၸပ်းတၢင်းပဵၼ်လႆႈငၢႆႈလႄႈ ပေႃးတိတ်းၸပ်းၵေႃႈ တေဢမ်ႇထိုင်ၶၼ်ႈပဵၼ်တၢင်းပဵၼ်ႁၢဝ်ႈႁႅင်း။ လိူဝ်သေၼၼ်ႉ လွင်ႈသမ်ႉယႃႈယႃႁႄႉၵင်ႈၶဵမ်သၢမ် ပူႇသတႃႇၼႆႉ တေၸွႆႈႁႄႉၵင်ႈပၼ် ဢမ်ႇႁႂ်ႈတိတ်းၸပ်းတၢင်းပဵၼ်တၢင်ႇမဵဝ်းပႃး ဝႃႈၼင်ႇၼႆၶႃႈဢေႃႈ။ ၶေႃႈမုၼ်းဢၼ်တီႈႁဝ်းၶႃႈလႆႈႁၢင်ႈႁႅၼ်းမႃးၵေႃႈ မီးၸိူင်ႉၼင်ႇၼႆၼႆၶႃႈ။ သင်ဝႃႈမီးတီႈၽိတ်းတီႈပိူင်ႈၼႆၵေႃႈ ယွၼ်းၼွမ်းယႂ်ႇၼမ်ပၼ်ၶေႃႈမုၼ်းမႄႈႁဝ်းၶႃႈမႃးလႆႈၼႆၶႃႈဢေႃႈ။ ၵေႃႈယူႇတီႈႁဝ်းၶႃႈ လၢႆးၵၢၼ်ႁႅင်းၸႂ်ယိင်းၶႃႈၼေႃႈ ၵေႃႈၶႂ်ႈပၼ်ႁႅင်းႁႂ်ႈပီႈၼွင်ႉႁဝ်းၶႃႈ လုမ်းလႃးတူၺ်းထိုင်ပၢႆးယူႇလီၵၼ်ၼႆၶႃႈၼေႃႈ။ တေႃႈလဵဝ်ၼႆႉ တၢင်းပဵၼ်မၼ်းၽႄႈလၢမ်းမႃးယူႇၵူႈမိူဝ်ႈၵူႈဝၼ်း ယဝ်ႉၵေႃႈ သၢႆၽၼ်းမႂ်ႇၵေႃႈ ဢွၵ်ႇမႃးယူႇၵူႈမိူဝ်ႈၵူႈဝၼ်းၼၼ်ႉၶႃႈၼေႃႈ။ ယႃႇပေယူႇမဝ်မၢင်ၼႆၶႃႈ။ ၵေႃႈယွၼ်းသူးႁႂ်ႈပီႈၼွင်ႉႁဝ်းၶႃႈ တူဝ်ၸႂ်သွင်ပိူင် ယူႇလီၵတ်းယဵၼ် ယဝ်ႉၵေႃႈ လွတ်ႈၽေးၶဵၼ်တၢင်းပဵၼ်ၶူဝ်ႇဝိတ်ႉၵၼ် ၵူႈၵေႃႉၵူႈၵူၼ်းသေၵမ်းၼႆၶႃႈဢေႃႈ။ ဝၼ်းမိူဝ်ႈၼႆႉ ႁဝ်းၶႃႈ လၢႆးၵၢၼ်ႁႅင်းၸႂ်ယိင်း တေယွၼ်းမိူဝ်းၵွၼ်ႇၼႆၶႃႈ။ မႂ်ႇသုင်ၶႃႈ မွၼ်းမွၼ်းၶႃႈ။